မႂ်ႇသုင်ၶႃႈ။ မိူဝ်ႈၼႆႉ တေဢွၼ်ပီႈၼွင်ႉႁဝ်းၶဝ် မႃးလႄႇတူၺ်းပၢႆးလူင်းပၢင်သွၼ် တီႈပွၵ်ႉမွၵ်ႇသႅင်သႂ် တီႈဝဵင်းၼမ်ႉလၼ်ႈၼႆၶႃႈ။ မိူဝ်ႈၼႆႉ မီးသင်လၢႆလၢႆၼႆ ႁဝ်းၶႃႈ ဢွၼ်ၵၼ်ၵႂႃႇတူၺ်းၶႃႈၼေႃႈ။ တီႈၼႆႈ ပၢႆးလူင်းပၢင်သွၼ် တေပဵၼ်ပွၵ်ႈၵမ်း 33 ၼႆၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ တီႈလူင်းပၢင်သွၼ်ၵေႃႈ တေပဵၼ်တီႈလုမ်းပွၵ်ႉမွၵ်ႇသႅင်သႂ် တီႈဝဵင်းၼမ်ႉလၼ်ႈၼႆၶႃႈဢေႃႈ။ ယဝ်ႉ ပၢင်သွၼ်ၾိင်ႈငႄႈၽုတ်ႉထ လႄႈ လိၵ်ႈလၢႆးတႆးၶၢဝ်းမႆႈၼႆႉ တေမီးယူႇၵူႈပီပီၼႆၶႃႈ။ ပွၵ်ႈၼႆႉၵေႃႈ တေပဵၼ်ပွၵ်ႈၵမ်း 33 ၼႆၶႃႈဢေႃႈ။ การเรียนการสอนในครั้งนี้ก็จะเป็นครั้งที่ 33 นะคะ จะเป็นเกี่ยวกับพุทธศาสนาและภาษาไทยใหญ่ค่ะ จะมีทุกๆ ช่วงของซัมเมอร์นะคะ และในครั้งนี้ก็จะเป็นครั้งที่ 33 ค่ะ ถ้าเป็นเมื่อก่อนนะคะ ก็จะเป็นแอบเรียนแอบสอนตามวัดตามวาต่างๆ นะคะ เดี๋ยวนี้ก็ไม่ต้องแอบแล้วนะคะ สามารถเรียนได้ตามเขตต่างๆ ได้เลยค่ะ และที่นี่นะคะ จะเป็นที่น้ำลัน แล้วก็จะมีสอนทุกๆ เขตเลย และแต่ละเขตก็จะมีการเรียนการสอน ไม่ว่าจะเป็นงานปิดภาคเรียนนะคะ ก็จะเชิญทุกๆ ภาคหรือทุกๆ เขตมาร่วมด้วยนะคะ ဢေႃႈၶႃႈ ပၢႆးလူင်းပၢင်သွၼ်တၢင်းၼႆႉၵေႃႈ ပေႃးဝႃႈၸတ်းႁဵတ်းမႃးၼႆ တေၽိတ်ႈမွၵ်ႇဢဝ်ၽူႈယႂ်ႇၵူၼ်းလူင်ၵူႈပွၵ်ႈပွၵ်ႈလႄႈ မေႃသွၼ်ၶဝ်ၵူႈပွၵ်ႈပွၵ်ႈ ႁႂ်ႈမႃးၶဝ်ႈႁူမ်ႈၸွမ်းၼႆၶႃႈ။ မီးပႃးပၢင်တွၼ်ႈသူးၼမ်ႉၸႂ်မေႃသွၼ်လႄႈ လုၵ်ႈႁဵၼ်းၵတ်ႉၶႅၼ်ႇသေ လုၵ်ႈႁဵၼ်းဢၼ်ဢွင်ႇပူၼ်ႉၵူႈၸၼ်ႉၸၼ်ႉၼႆၶႃႈဢေႃႈ။ ၵၢၼ်ႁဵၼ်းၵၢၼ်သွၼ်တႄႉၵေႃႈ တေမီးယူႇၶၢဝ်းယၢမ်းမွၵ်ႈ 45 ဝၼ်းၵူၺ်းၶႃႈ။ ในการเรียนการสอนนะคะ ก็จะมีเวลาแค่ 45 วันเท่านั้นค่ะ မိူဝ်ႈၼၼ်ႉ မိူဝ်ႈႁဝ်းၵေႃႉလဵၵ်ႉတႄႉၵေႃႈ လႆႈၵႂႃႇႁဵၼ်းတီႈၼႂ်းၸွမ်းၵျွင်းမုၼ်ၸဝ်ႈၶႃႈၼေႃႈ။ ယဝ်ႉၵေႃႈ လႆႈႁဵၼ်းၵၢင်ၶမ်ႈၵူၺ်းၶႃႈ။ ၶိင်ႇမိူဝ်ႈပိူၼ်ႈၼွၼ်းၵေႃႈ ႁဝ်းၶႃႈပႆႇလႆႈၼွၼ်းၶႃႈ။ ตอนโมยังเด็กนะคะ ก็จะไปเรียนตามวัดตามวา เพราะว่าตอนนั้นเขาไม่ให้สอนเลยตอนกลางวัน เราก็เลยต้องแอบไปเรียนตอนกลางคืนค่ะ แต่ทุกวันนี้ก็ดีมากแล้วค่ะ เพราะว่าไม่ต้องแอบเรียนเหมือนตอนโมยังเด็กนะคะ และคุณครูที่สอนโรงเรียนธรรมะนะคะ ก็จะมีแต่หนุ่มๆ สาวๆ แล้วก็อายุมากหน่อยนิดๆ เท่านั้นเอง ส่วนมากก็จะเป็นหนุ่มสาวนะคะ แล้วก็มีประสบการณ์มากพอสมควรค่ะ မေႃသွၼ်ၶႃႈ လုၵ်ႉတီႈလႂ်မႃးၶႃႈ။ လုၵ်ႉတီႈပွၵ်ႉပၢင်သိမ်ႇမႃး။ ဢေႃႈ ပွၵ်ႉပၢင်သိမ်ႇ တီႈၼႂ်းၼမ်ႉလၼ်ႈၼႆႉၶႃႈ။ ၸႂ်ႈၶႃႈ။ เป็นคุณครูจากในน้ำลัน แต่ว่าจะเป็นปางสิม เขตปางสิมนะคะ ၺႃႇၼေႃးၽႃႇသႃႇ မႂ်ႇသုင်ၶႃႈ။ ပၼ်ၶေႃႈသင်ႇသွၼ် ဢေႃးဝႃႇတ လုၵ်ႉတီႈလႂ်မႃးၶႃႈ။ ၼႆၶႃႈ။ ၵွင်းလၢင်း တင်းမူတ်းတင်းသၢမ်ၵေႃႉၶႃႈ။ ဢေႃႈ ပၢင်သွၼ်လိၵ်ႈတႆးၼႆႉ မီး ၼိုင်ႈပီလၢႆပွၵ်ႈၶႃႈ။ ၼိုင်ႈပီၼိုင်ႈပွၵ်ႈၶႃႈ။ ဢေႃႈ။ Buddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Sādhu, sādhu, sādhu. မႂ်ႇသုင်ၶႃႈ မႂ်ႇသုင်။ ၵၼ်ႇတေႃး ၶၢမ်ႇသိၵ်ႈၵႂႃႇၶႃႈဢေႃႈ။ ၸိုဝ်ႈဝႃႈႁိုဝ်ၶႃႈ။ ၸၢႆးဢွင်ႇဝၼ်းၶႃႈ။ ၸၢႆးဢွင်ႇဝၼ်း မႃးႁဵတ်းမေႃသွၼ်လၢႆပီယဝ်ႉၶႃႈ။ ပီၼႆႉၵူၺ်းၶႃႈၼေႃႈ။ ယိူင်းဢၢၼ်းသင်လႄႈ မႃးႁဵတ်းမေႃသွၼ်ၶႃႈ။ ယိူင်းဢၢၼ်းႁႂ်ႈလိၵ်ႈတႆးႁဝ်း မေႃလိၵ်ႈတႆး။ ဢေႃႈ ႁႂ်ႈလုၵ်ႈဢွၼ်ႇတႆးႁဝ်း မေႃလိၵ်ႈတႆး ၵႂၢမ်းတႆး။ ၸူမ်းၶႃႈ။ မႂ်ႇသုင်ၶႃႈ မေႃသွၼ်။ ၸိုဝ်ႈဝႃႈႁိုဝ်ၶႃႈ။ မေႃသွၼ်ၼၢင်းလၢဝ်ႁွမ်။ ၵေႃႈၸွင်ႇမီးလွင်ႈယၢပ်ႇၽိုတ်ႇသင်ၶႃႈ ႁဵတ်းမေႃသွၼ်။ မီးၵွၼ်ႇၶႃႈၼေႃႈ။ လုၵ်ႈဢွၼ်ႇၼႆႉႁႃႉ တိုဝ်းႁႃႉ။ တိုဝ်းတႄႉ ၵႃႈၼႃႇၵေႃႈ ဢဝ်လႆႈယူႇၶႃႈၼေႃႈ။ ၸူမ်းၶႃႈ။ မႃးႁဵၼ်းလိၵ်ႈတႆးသွင်ၵျေႃႇ။ ၵျေႃႇၶႃႈ။ ၵျေႃႇၶႃႈ။ ၵဝ်ၶႂ်ႈႁဵၼ်းထႅင်ႈ။ ပီလႂ်မႃး ၸွင်ႇတေမႃး။ လိၵ်ႈတႆးသွင်ၵျေႃႇ။ ၸွင်ႇတေၶႂ်ႈမႃးထႅင်ႈ။ ပီလႂ်မႃး ၸွင်ႇတေမႃးထႅင်ႈ။ ယဝ်ႉၵေႃႈ ၸွင်ႇတေပဵၼ်မေႃသွၼ်။ ပိူၼ်ႈမီးႁင်းပိူၼ်ႈၼႃႇႁႃႉ မေႃၸူမ်းၸွမ်းပိူၼ်ႈၼႃႇ ၸႂ်ၵွႆဢႃႉၼႃႇ။ ပိူၼ်ႈလႆႈမီး ပိူၼ်ႈမီးထႅင်ႈတိၵ်းတိၵ်းဢိူဝ်ႈၼႃႇ ႁႃႉ မေႃၸူမ်းၸွမ်းၼႃႇ ပေႃးမေႃၸူမ်းၸွမ်းမႃးၵွႆဢႃႉ ယႃႇပေႁႂ်ႈၵွႆၼၼ်ႉၼႆႉ သင်ဝႃႈပွႆးလူင်းပၢင်သွၼ်ၼႆႉ ၵေႃႈပဵၼ်ၽိုၵ်းၸူမ်းၸွမ်းၵၼ် လုၵ်ႈဢွၼ်ႇႁဝ်းပႃး ပီၼႆႉၼႆႉၵေႃႈ လုၵ်ႈဢွၼ်ႇႁိမ်းႁိူၼ်းႁဝ်းပႃး။ လုၵ်ႈဢွၼ်ႇၼႂ်းပွၵ်ႉႁဝ်းပႃးဢိူဝ်ႈ၊ လုၵ်ႈဢွၼ်ႇၼႂ်းမိူင်းႁဝ်းပႃးဢိူဝ်ႈ။ ပိုတ်ႇၽုၺ်ႇပၢင်သွၼ်ၶဝ်ႈမႆႈမႃးၼႆႉ ပဵၼ်ဢၼ်ဢဝ်ၵုင်ႇဢဝ်မုၼ် တႄႉတႄႉဝႃႈဝႃႈၶႃႈ။ ၶႃႈႁဝ်း ၼၢင်းသႅင်ၶမ်း ယူႇတီႈတၢင်တူဝ်မေႃသွၼ်တင်းသဵင်ႈသေ ၶဝ်ႈတုၵ်းယွၼ်းထိုင် ၸဝ်ႈသြႃႇၸဝ်ႈၶူးႁဝ်းၶႃႈ။ ပီၼႃႈပီလိုၼ်းမႃးၵေႃႈ ယွၼ်းႁႂ်ႈမီးပၢင်သွၼ်လိၵ်ႈတႆးၶဝ်ႈမႆႈၵႂႃႇ ပီသိုပ်ႇပီ ပၢၼ်သိုပ်ႇပၢၼ်သေၵမ်းၶႃႈ။ လိုၼ်းသုတ်းတႄႉ ၶႃႈႁဝ်းယွၼ်းသူးထိုင် ၽူႈမႃးၶိုၼ်ႈႁွတ်ႈပၢင်ၵႅဝ်ႈႁဝ်းၶႃႈတင်းသဵင်ႈ ႁႂ်ႈမီးလွင်ႈတူဝ်သိူဝ်းသႃႇ ၸႂ်ၵတ်းယဵၼ်ၼႆသေ ယွၼ်းၶေႃလွတ်ႈပၢႆၵႂၢမ်း မီးၼင်ႇၼႆယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။ ၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။ ၶႃႈၶႃႈ။ တၢင်းၵႃႈတဵမ်တဵမ် ၼႂ်းဝၼ်းပွႆးလူင်းပၢင်သွၼ်ၼႆႉတႄႉၶႃႈ တေလူင်းဝႆႉပၼ်တီႈၼႃႈၾဵတ်ႉၶႃႈ ၸိုဝ်ႈဝႃႈ ယုမ်ႇလႅင်းသႂ်ၼႆၶႃႈ။ วิดีโอที่รำแบบเต็มๆ นะคะ เดี๋ยวโมจะลงไว้ให้หน้าเฟซส่วนตัวโมเองนะคะ เข้าไปดูได้เลยค่ะ และในวันนี้ก็จะขอจบเพียงเท่านี้ค่ะ မိူဝ်ႈၼႆႉၵေႃႈ တေဢွၼ်ပီႈၼွင်ႉႁဝ်းၶဝ် မႃးတူၺ်းမွၵ်ႈၵၼ်ၼႆၶႃႈ။ พบกันใหม่ในวิดีโอหน้าค่ะ เจอกันใหม่ค่ะ မႂ်ႇသုင်ၶႃႈ สวัสดีค่ะ